ၽဵတ်းၽဵတ်းၶႃႈၼႃႇ။ ဝၢၼ်။ ၸွၵ်းဢိတ်း ၸွၵ်းဢိတ်းၼႃႇၶႃႈ။ ၼႆႉ ၼႆႉ ၽၵ်းၵၢတ်ႇၶႃႈၼႃႇ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉတင်း မႃးႁူပ်ႉထူပ်းတင်းၶဝ် ၸၢႆးဢွၼ်ႇၼႆႉ တင်းၸၢႆးၼုမ်ႇၶိူဝ်းၼႆႉၶႃႈၼႃႇ ၶႃႈ တေမႃးၵိၼ်မၢၵ်ႇသၢင်းၶေႃးၶႃႈ။ မိူဝ်ႈၼႆႉၵေႃႈ မီးတင်း ၽၵ်းၸီႇၶႃႈ ယဝ်ႉၵေႃႈ မၢၵ်ႇၽႃႈၶႃႈၼႃႇ ယဝ်ႉၵေႃႈ မီးတင်းမၢၵ်ႇသၢင်းၶေႃးၶႃႈ မီးၽၵ်းၵၢတ်ႇ ယဝ်ႉၵေႃႈ မီးလုၵ်ႈၶိၼ်ႉ ၶႆႇၼူၵ်ႉၶႃႈၼႃႇ။ ၶႆႇၼူၵ်ႉ ၶႆႇၼူၵ်ႉ ဝၢၼ်ဝၢၼ်ၶႃႈ။ ယဝ်ႉၵေႃႈ မီးတင်းၶၼူမ်ၸိၼ်းၶႃႈ ၶဝ်ႈသဵၼ်ႈမိူင်းႁဝ်းၶႃႈၼႃႇ ပိူၼ်ႈႁွင်ႉၶၼူမ်သဵၼ်ႈ တႄႉႁဝ်းလႆႈယမ်သူပ်းပႆႁွင်ႉၶၼူမ်ၸိၼ်းၶႃႈ။ ယဝ်ႉၵေႃႈ မီးတင်းလုၵ်ႈၸိၼ်ႉဢၼ်ၼႆႉၶႃႈ။ လုၵ်ႈၸိၼ်ႉပႃႈၶႃႈၼႃႇ လုၵ်ႈၸိၼ်ႉၼႆႉၵေႃႈ မိူင်းၶႃႈၼႃႇ။ လုၵ်ႈၸိၼ်ႉၼိူဝ်ႉၶႃႈ။ လုၵ်ႈၸိၼ်ႉၼိူဝ်ႉၶႃႈ။ ၸိၼ်ႉၼိူဝ်ႉ ၼႃႇၶႃႈ။ ၶႃႈ မႃးၵိၼ်ၼၢမ်းၵၼ်ၶႃႈၼႃႇ မႃးၸိမ်းတူၺ်းၶႃႈၼႃႇ။ ၶႃႈၵေႃႈၶႃႈ။ ၶႃႈ ၶႂ်ႈၸိမ်းၼႃႇၶႃႈ ၼႆႉ ၼမ်ႉလႆပုၼ်ႈၶႃႈၼႃႇ။ ၶႃႈ ၼႆႉၶႃႈ လီမၢၵ်ႇၽႃႈသႂ်ႇၵွၼ်ႇၶႃႈ မၢၵ်ႇၽႃႈၼႃႇ။ လႆႈၵိၼ်ၼေႃႈ ၼမ်ႉလၢႆပုၼ်ႈၼေႃႈ ပီႈၼွင်ႉၶဝ်။ ၼႆႉၶႃႈၼႃႇ လီမၢၵ်ႇၽႃႈသႂ်ႇၵွၼ်ႇၶႃႈၼႃႇ တၢင်းသုတ်းၶႃႈ ၵူၼ်းၵဵပ်းသူမ်ႈၶႃႈၼႃႇ။ ဢဝ်ၶႃႈ။ ဢေႃႈ သူမ်ႈ ၶႂ်ႈၸိမ်းတူၺ်းၶႃႈၼႃႇ ၼႆႉၶႃႈ ပဵၼ် ၼႆႉၶႃႈၼႃႇ ၽဵတ်းၽဵတ်းၶႃႈၼႃႇ။ ဝၢၼ် ဢလွႆႇ။ လီၶႃႈ။ ၼႆႉၶႃႈ တေသႂ်ႇႁဵတ်းၼႆၶႃႈ ၼႆႉၵေႃႈႁဵတ်းၼႆၶႃႈ ၼႆႉ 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 ၽၵ်းၵၢတ်ႇၶႃႈၼႃႇ။ ၼႆႉၶႃႈ ပႆမႃးတွင်ႇယိပ်းၶႃႈ ၼႆႉမႃး။ တူၺ်းၼႃႇၶႃႈ။ ဝၢၼ်ၼေႃႈ သူမ်ႈ ဢူဝ်ႇၶေႇ။ ၽၵ်းၸီႇသႂ်ႇၵၼ်ၼႃႇ ၽၵ်းၸီႇၶႃႈ။ ၵိၼ်တင်းၸွမ်း ၶိုတ်းၸႂ်ၶႃႈ တၢပ်ႇမိုဝ်းၼၼ်ႉၼေႃႈ။ ဝၢၼ်ၶႃႈ။ ၵိၼ်ၼႆႉ ဝၢၼ်ၼႆႉၼေႃႈ။ ၵိၼ်ၶၼူမ်ၸိၼ်ႉၼႆႉၶႃႈ ဢေႃႈၶႃႈ။ သူမ်ႈသူမ်ႈၽဵတ်းၽဵတ်းၶႃႈၼႃႇ။ ပေႃးၸၢင်ႈမၵ်ႉၽဵတ်းၵေႃႈ သႂ်ႇမၢၵ်ႇၽိတ်ႉၼမ်ၼမ်ၶႃႈ။ ပေႃးၸၢင်ႈမၵ်ႉသူမ်ႈၵေႃႈ သႂ်ႇမၢၵ်ႇၽႃႈၼမ်ၼမ်။ ဢဝ်ၶႃႈ ပဵၼ်ၵူၼ်းမၵ်ႉသူမ်ႈၵေႃႈ သႂ်ႇမၢၵ်ႇၽႃႈၼမ်ၼမ်။ ၸူၵ်းဢိတ်း ၸူၵ်းဢိတ်း ၸူၵ်းဢိတ်းၼႃႇ။ ၽၵ်းၸီႇသဝ်း ၽၵ်းၸီႇ ၽၵ်းၸီႇတႆးၶႃႈၼႃႇ။ ၽၵ်းၸီႇတႆးၵေႃႈ ပဵၼ်ၶဝ်ႈသဵၼ်ႈမိူင်းႁဝ်းၶႃႈ ၼႃႇၶႃႈ။ ၽၵ်းၸီႇတႆး ၶဝ်ႈသဵၼ်ႈတႆးၶႃႈ။ ဢဝ် သႅပ်ႇ သႅပ်ႇဢီႈလီၶႃႈ ပီႈၼွင်ႉၼေႃႈ။ ဢလွႆႇ ဢလွႆႇ မႃးၶႃႈ ပီႈၼွင်ႉၶႃႈ မႃးၶႃႈ။ ၼႆႉၶႃႈ ၼႆႉၶႃႈ။ ၽၵ်းၵၢတ်ႇၼႆႉၵေႃႈ ၽၵ်းၵၢတ်ႇသႂ်ႇၶႃႈၼႃႇ။ ၼႆႉၼႃႇၶႃႈ တင်းမိုဝ်း ၵိၼ်တင်းမိုဝ်းၼႆႉ ဝၢၼ်ၼႃႇၶႃႈၼႃႇ။ တင်းမိုဝ်းဝၢၼ်လႄႈ ပီႈၼွင်ႉၶႃႈ။ ၼႆႉၶႃႈၼႃႇ ၼႆႉ ယႃႇလိုမ်းၶႃႈ ၵမ်းယႂ်ႇယႂ်ႇ။ လုၵ်ႈၸိၼ်ႉၼႆႉ ဢလွႆႇ။ ယွတ်ႈလႄႈၶႃႈ ပီႈၼွင်ႉ။ ဝၢၼ်ၼႃႇၶႃႈၼႃႇ။ ၵေႃႈႁဵတ်းၵၢၼ်ႁႂ်ႈမႃးလႆႈ ႁႂ်ႈႁၢႆဢမ်ႇလူဝ်ႇၶႃႈၼႃႇ။ ပဵၼ်ၽွင်းလိူၵ်ႈၵၢၼ်မႃးၶႃႈၼႃႇ။ ၶႃႈ မၢၵ်ႇၽႃႉၶႃႈ။ ၵေႃႈမႃးၸွမ်းၵၼ်ၶႃႈ။ မိပ်ႇသႂ်ႇၼႆႉထႅင်ႈၼႃႇ။ ၼႆႉ ၸဝ်ႈလူဝ်ႇၵူဝ်သူင်ႇမႃး မိပ်ႇသႂ်ႇမၼ်းလူး။ ၼႆႉ ထႅင်ႈၼႆႁႃႉ။ ၼႆႉ ၶဝ်ႈသဵၼ်ႈ ၶဝ်ႈသွႆးယၢဝ်းဢႃႈၼႃႇ ႁႃႉမႃးလႄႈၼေႃႈ။ ၼႆႉၶႃႈ ၶဝ်ႈသဵၼ်ႈမိူင်းႁဝ်းၶႃႈ။ ဢၼ် ၼႆႉၶႃႈ ၼႆႉပဵၼ်ၶႆႇၼူၵ်ႉၶႃႈၼႃႇ၊ ၶႆႇၼူၵ်ႉမီးတၢင်းၼႂ်းၶႃႈ။ ၸႂ်ႈ ၸႂ်ႈ ၶႆႇပဵၼ်ၼူၵ်ႉ ၶႆႇၼူၵ်ႉၶုမ်ႇၼႆႉၼႃႇ။ ၼူၵ်ႉၶုမ်ႇ ၼူၵ်ႉၶုမ်ႇ။ မိူဝ်ႈႁဝ်းတႃႇတေလႆႈၵိၼ်ၼႆႉ မိူၼ်ငၢႆႈၶႃႈၼႃႇ။ ႁဝ်းၵေႃႈ မိူဝ်ႈၼႆႉၵေႃႈ လႆႈမႃးၵိၼ်ၵေႃႈ ၶႃႈပီႈၼွင်ႉၶႃႈ မႃးၵိၼ်ၸွမ်းႁဝ်းၶႃႈၼႃႇ။ ၼႆႉၶႃႈ ၵိၼ်ၼမ်ၶႃႈ။ ဝၢၼ် ဢရွႆႇ။ ၶႃႈ ၶႃႈ ၼႆႉ ၼႆႉဢႃႈ။ ၼႆႉၶႃႈ။ ၸိူင်ႉၼႆ ဝၢၼ် ဢရွႆႇ။ ဢဝ်ၽႃႉမိပ်ႇသႂ်ႇၶႃႈ။ ၼႆႉၶႃႈၼႃႈ။ ၼႆႉၶႃႈ ၼႆႉၶႃႈ။ ၶဝ်ႈသဵၼ်ႈၶႃႈ ၶဝ်ႈသဵၼ်ႈ ႁိုဝ် ၶဝ်ႈသဵၼ်ႈၶႃႈ ၼႆႉ ၼႆႉၶႃႈ ၶဝ်ႈသဵၼ်ႈယၢဝ်းယၢဝ်းၶႃႈၼႃႈ။ သဵၼ်ႈယၢဝ်း။ ၶဝ်ႈသဵၼ်ႈ ၶဝ်ႈသဵၼ်ႈတၵ်ႉဢမ်ႇလႆႈၶႃႈ။ သဵၼ်ႈတၵ်ႉဢမ်ႇလႆႈ သဵၼ်ႈယၢဝ်းယဝ်ႉၶႃႈ။ ၼႆႉၶႃႈ တႃပဵၼ်ၼႆႉၶႃႈ။ สุดยอดၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၵဵပ်းၵိၼ်မိူၼ်ႁဝ်းၶႃႈၼႃႇ ႁႂ်ႈတူဝ်ယႃႇလိုမ်းႁဵတ်းၶႃႈၼႃႇ ယႃႇလိုမ်းႁဵတ်းၵိၼ်ၶႃႈၼႃႇ။ ၵၢင်ဝၼ်းဝၢင်းၶမ်ႈဝႃႈၶႃႈၼႃႇ ပေႃးဝႃႈမီးလူမ်းၶႂ်ႈၵိၼ် မိူၼ်ၸိူင်ႉႁဝ်းၶႃႈ ႁဵတ်းၵိၼ်လႆႈၶႃႈၼႃႇ ၵူႈၶႃႈ ပေႃးၵၼ်ၶႃႈၼႃႇ ၽဵတ်းၼႃႇ ၽဵတ်းၵေႃႈၽဵတ်းၼႃႇၶႃႈ။ ဢေႃႈၶႃႈ ဢေႃႈၶႃႈ ဝၢၼ် ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ တီႈၶဝ်ႈမႃးတူၺ်းလႄႈ တီႈၶဝ်ႈမႃးပၼ်ႁႅင်းၶႃႈၼႃႇ ယိၼ်းၸူမ်းလႆႈလႄႈၶႃႈ။ ဢေႃႈၶႃႈ ဢၼ်ၼၼ်ႉသုတ်း ၼေႃႈၶႃႈ လႆႈၽၢတ်ႇၵၼ်ၼႆ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းတၢင်းတႂ်ႈၼႆႉၶႃႈ။ ဢေႃႈၶႃႈ ယွမ်းၶွပ်ႈၸႂ်ၶႃႈ။ ယွမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။